ၵုၶိုၼ်ႈမႃး တၢင်းၼႆႉ ပဵၼ်ၸဝ်ႈၵဵပ်းၵုၶႃႈ ၼေႃႈၶႃႈ။ လွႆးလွႆးၶႃႈ လွႆးလွႆးၸဝ်ႈ လွႆးလွႆးၸဝ်ႈ။ ၼႆႉပဵၼ်ၶုၼ်လူင်ၶမ်း လူင်ၸဝ်ႈဝတ်ႉထဝဵင်းသၢင်ႇယႃႇ ၵဝ်ၶႃႈၼေႃႈ။ လႄႈၵေႃႈ ဝၢၼ်ႈၼႆႉပဵၼ်ဝၢၼ်ႈပၢင် ၼႆၶႃႈၼေႃႈ ဝၢၼ်ႈပၢင်ၶုၼ်ၶႃႈၼေႃႈ။ ၼႆႉၵေႃႈ ငၢႆႈငၢႆႈၶႃႈ ၼူၵ်ႉလႅင် ၼူၵ်ႉၶမ်းလႅင်ၼႃႇ ၼူၵ်ႉၶမ်းလႅင်။ ဢၼ်ၼၼ်ႉလႄႈ လႄႈ ဢၼ်ၼႆႉၵေႃႈ လီတူၺ်း ၵူၼ်းၵႃႈၵေႃႈ လီတူၺ်း။ ႁဵတ်းၼႃႇ ဢၼ်ၼၼ်ႉ ဢဝ်တႅမ်ႇတႅမ်ႇ ယုၵ်ႉမိုဝ်းသုင်သုင် ႁႂ်ႈပူၼ်ႉႁူဝ် ႁဵတ်းၼၼ်ၵႃႈ။ မေႃၶဝ်လူၺ်ႈလူၺ်ႈ မေႃလူၺ်ႈ။ ၼင်ႇၼႆၵူၺ်းယဝ်ႉ ၼင်ႇၼႆၵူၺ်းယဝ်ႉ။ လဝ်ႈလီတူၺ်းၼႃႇၶႃႈယဝ်ႉ။ ၼူၵ်ႉဝႃႈၶႃႈၼႆႉ ၶႃႈၸႂ်မၼ်းလၢႆႁႅင်းၼေႃႈ။ ဢူၺ်း မေႃတီႈႁႂ်ႈ တူၺ်းတၢင်းလင်ႁူႉတၼ်း လုၵ်ႈယုင်ႈၶမ်းတေၵႃႈမၼ်းၼႃႇ တူၺ်းတၢင်းၼႃႈႁူႉတၼ်း ၼူၵ်ႉႁၢင်ႈသႃႇတေမိၼ်ၼူၼ်ႉၼႃႇ။ ၼႂ်းလိၼ်ၼူၼ်ႉ ၶႂ်ႈထီႉယူႇၼႃႇ။ ၼၼ်ႉ ၸမ်ႁႅင်း ဢၼ်ၼႃႇ ယၢမ်ႈပျေႃႇႁႄႉ ဝႆးဝႆး။ လၢႆးလၢႆးၶႃႈၼေႃႈ လၢႆးလၢႆးၶႃႈ။ ဢၼ်ၼႃႇ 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 ယူႇႁူဝ်ၼႃႈ ဢဝ်လူၺ်ႈလူၺ်ႈၶႃႈ ယူႇလူၺ်ႈလူၺ်ႈ ယူႇလူၺ်ႈလူၺ်ႈ။ ဢဝ်ၸွႆႈႁႂ်ႈမၼ်းမၼ်းၶႃႈ။ ဢွၵ်ႇမႃးထႅင်ႈယဝ်ႉ ဢွၵ်ႇမႃးထႅင်ႈယဝ်ႉ လုၵ်ႉမႃးၼိူဝ်ပွၵ်ႈ ဢွၵ်ႇမႃးၼိူဝ်ၽႃႉၼႃႇ။ လဝ်ႈတၢင်းၵိၼ်တၢင်းယၢမ်ႈ မၼ်းပဵၼ်တူဝ်တဵမ်ၵႅၼ်ႇၸႂ်ၶူဝ်းတီႈဢေႃႈ။ ႁႄႇလူဝ်ႇ ႁႄႇလူဝ်ႇ ၵူၼ်းယွၵ်ႇၼွႆႉဢႃႈ ၼွၼ်းဝၢၼ်ႈၶႃႈ။ ႁႄႇလူဝ်ႇ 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 ၵူၼ်းၸွႆႈၵေႃႈ ယႃႇၼွၼ်းဝၢၼ်ႈၶႃႈ။ တီႈၼႆႈၵေႃႈ လုၵ်ႉမႃးတူၺ်းၵၼ်လႄႈ ဢဝ်တူၺ်း ၵေႃႈလႆႈထႅင်ႈယဝ်ႉ တီႈ ၵႂႃႇယဝ်ႉ တီႈယဝ်ႉ ၵႂႃႇယဝ်ႉၼႆၼႃႇ ၵေႃႈၸဝ်ႈလႆႈႁၼ်ၵၼ်ၼႃႇ။ ႁႄႇလူဝ်ႇ ႁႄႇလူဝ်ႇ ၵႃႈၵေႃႈ ယႃႇၼွၼ်းဝၢၼ်ႈၶႃႈ။ ႁႄႇလူဝ်ႇ ႁႄႇလူဝ်ႇ ၸႅင်ႈၼႃႇၶႃႈ ၸႅင်ႈၼႃႇ ႁႄႇလူဝ်ႇ ဢဝ် လူၺ်ႈလူၺ်ႈၸဝ်ႈ လူၺ်ႈလူၺ်ႈၸဝ်ႈ လူၺ်ႈလူၺ်ႈၸဝ်ႈ။ မႃးၼွၼ်း ၶဝ်ၼႆႉ တင်ႈၶဝ်ၼႆႉ လွတ်ႈ လွတ်ႈ လွတ်ႈလပ်းလွတ်ႈၼွၼ်းၼႆႉ ၶဝ်မႃးလႆႈ လိုမ်းပႅတ်ႈယဝ်ႉဝႃႈ တႃႇၼွၼ်းၼႆႉ တႃႇၶႂ်ႈလပ်းၶႂ်ႈၼွၼ်းလႆႈ လိုမ်းဝႃႈ တႃႇလပ်းတႃႇၼွၼ်းၼႆႉ မၼ်းတိုၼ်းမီးၶဝ်ၼၼ်ႉလႄႈ။ ယဝ်ႉဝႃႈ ဢဝ်ႁူႉပဵၼ်ႁူႉၵူၼ်းဢႃႈ တႃႇလပ်းတႃႇၼွၼ်းၼေႃႈႁႃႉ ဝႃႈ ႁႄႇလူဝ်ႇ ႁႄႇလူဝ်ႇ ဢေႃႈ ယူႇၵေႃႈလႆႈၶႃႈ ယူႇၵေႃႈလႆႈၶႃႈ။ ႁႄႇလူဝ်ႇ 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 မေႃၵႃႈတႄႉ ႁႄႇလူဝ်ႇ လုၵ်ႉၶိုၼ်ႈလႆႈၵိၼ်လႄႈၼႃႇ ယဝ်ႉဢႃႈ လုၵ်ႉၶိုၼ်ႈလႆႈၵိၼ်လႄႈ တႄႉၼႃႇ လုၵ်ႉ လင်ပၢၼ်ႇၸွမ်း ၽိူဝ်ႇလႆႈတဵမ်မူတ်းၼႃႇ တဵမ်မူတ်းၼႃႇ ဢိူဝ်ႈ။ ၵမ်းၼႆႉ ထိုင်ထႅင်ႈၼႆႉၼႃႇ တေမႃးထႅင်ႈၼမ်ႉတႆးထႅင်ႈၼႃႇ။ ၵေႃႈၸၢင်ႈႁိုဝ် သႂ်ႇလူင်းၵႂႃႇသွင်ၶုၼ်။ မႃးလႄႈ မႃးလႄႈ။ ႁႄႇလူဝ်ႇ ႁႄႇလူဝ်ႇ ဢၼ်ၼၼ်ႉပဵၼ်ပီႈၼွင်ႉဝၢၼ်ႈပၢင်ႇ လုၵ်ႈပီႈၼွင်ႉ ဢေႃႈ ယဝ်ႉဢႃႈ လုၵ်ႈပီႈၼွင်ႉၶဝ် ဝၢၼ်ႈပၢင်ႇၼေႃႈ ဝၢၼ်ႈပၢင်ႇလုၵ်ႈၶုၼ်ၼႆႉဝႃႈ ၵူၼ်းလႂ်ၼေႃႈ ပၢင်ႇမႃးတီႈလဵဝ် ၼႂ်းၵႂၢမ်းမိူင်းၶဝ်ၼႃႇ ပၢင်ႇမႃးတီႈလဵဝ် ၽႅဝ်ၵႄႈလူင်းၶႃႈ ၶႃႈ ၼူၵ်ႉၶမ်းလီၼႆဝႃႈ ၼူၵ်ႉငိုၼ်းၼူၵ်ႉၶမ်းၼႆဝႃႈၼႃႇ ၼူၵ်ႉငိုၼ်းၼူၵ်ႉၶမ်း လၢႆလၢႆဝႃႈ ၶဝ်ႁူႉလႄႈ ႁႄႇလူဝ်ႇ မေႃတီႈမေႃဝႃႈႁေ ဢလႃးၼေႃႈ လႃႇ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  ဢလႃးလႃႇ ႁိူဝ်း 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 လႆႈမႃးႁၼ်တူၵ်းၵၼ်တူဝ်ၼႆႉ ၼႆၵေႃႈ ၸႂ်ၵေႃႈၽိတ်းမႃး ၵေႃႈၽိတ်းမႃး မူၼ်ႈၸႂ်ၶေႃးလႅဝ်ႉၶႃႈၼႆႉ ႁႃႉ ၶႃႈၼႃႇ။ ဢလႃး ၸဵဝ်းမွင်မွင်းသၢၼ်း ဢွၵ်ႇလိုၵ်ႉဢဝ်ၼႃႇ။ ၵူၼ်းႁႆႇၵွင်ဢႃႈၼႃႇ ပၼ်းၼိုင်ႈဢႃႈ ၵူၼ်းႁႆႇၵွင်ဢႃႈ မႃးလေႃႇမေႃၼႃႇ။ ၵူၼ်းႁႆႇၵွင်ၵေႃႈဝႃႈ ပၼ်းၼိုင်ႈဢႃႈၼႃႇ ဢူဝ်ႇၶေႇၼႃႇ။ ၼႆႉ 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 ပႆၶိုၼ်းလီၼႃႇ။ ၵူၼ်းၵႃႈၸႃႉမႃး ၵူၼ်းၼူၵ်ႉဝိတ်ႉပႅတ်ႈဢႃႈ။ ဢဝ်ငိုၼ်းယိုတ်းယူႇ ဢဝ်ၼူၵ်ႉဝိတ်ႉပႅတ်ႈၼႆႉယဝ်ႉ။ ႁႂ်ႈဝႃႈ ႁႂ်ႈ ပႆႇဝႆႉ ပႆႇဝႆႉၶႃႈ။ ဢေႃႈ လူႇ လူႇ မေႃၵႃႈၼႃႇၼေႃႈ။ ႁႄႇလူဝ်ႇ မေႃၵႃႈ မေႃၵႃႈ။ ၸႂ်ႈဝႃႈ။ ၸိူဝ်းႁၢင်ႈလီ ၸႂ်ႈမေႃၵႃႈၶဝ်ၼႆႉ။ လူဝ်ႇ ၽူႈသိုဝ်ႇႁၢင်ႈလီ သမ်ႉလႆႈၶီႇမႃႉ ၽူႈႁၢင်ႈၸႃႉ သမ်ႉလႆႈၶီႇယေႃႉၼႃႇ ၼႃႇ။ ၽူႈႁၢင်ႈလီ သမ်ႉမေႃၵႃႈ ၽူႈမေႃၵႃႈ သမ်ႉႁၢင်ႈလီ ဢႃႈ လူဝ်ႇ ၽူႈၸူၼ်းၼႃႇ ၸႂ်ႈတႄႉၼႃႇ။ မၼ်းၼႃႇလီတီႈၼႃႇ ၼႃႇလီမွင် လူဝ်ႇ။ ၵၢၼ်ၵေႃႈ ၵူၼ်းသမ်ႉပဵၼ်မွၵ်ႇၼမ်ႉလၢႆလၢႆ။